ထူဝ်းသိုၵ်းၶဝ်ႈလေႃႇတိုၵ်း တပ်ႉသိုၵ်းယၢင်းၽိူၵ်ႇ KNLA ဝႃႈၼင်ႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶၢႆႇသုၶ လႆႈမႃးပၢၵ်ႈထဵင် ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈၶဝ် ပိုၼ်ၽၢဝ်ႇမၢပ်ႇၼႄဝႃႈ ယႃႈမဝ်းၵမ် ဢၼ်သိုၵ်းမၢၼ်ႈၶဝ်တီႉၺွပ်းလႆႈၼၼ်ႉ ပဵၼ်ယႃႈမဝ်းၵမ် တပ်ႉသိုၵ်းရၶႅင်ႇ AA ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶၢႆႇသုၶ လႆႈမႃးပၢၵ်ႈထဵင် ၵွပ်ႈပိူဝ်ႈဝႃႈ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ပီ 2025 ၼႆႉ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈမႃးပိုၼ်ၽၢဝ်ႇဝႃႈ တင်ႈတႄႇဢဝ်ၼႂ်းဝၼ်းထီႉ 5 ဝၼ်း လိူၼ်ထီႉ 11 ပီ 2025 တေႃႇပေႃးထိုင် ၼႂ်းဝၼ်းထီႉ 11 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တီႉၺွပ်းလႆႈယႃႈမဝ်းၵမ် မိူၼ်ၸိူင်ႉၼင်ႇ သႅၼ်းယႃႈပဵၼ် ICE ၼမ်ႉၼၵ်း 4000 ၵီႇလူဝ်ႇၵရႅမ်ႇၼႆလႄႈ တူၵ်းမႅၼ်ႈသၢင်ႈငိုၼ်းတႃႇ 120 ပီႇလီႇယၼ်ႇၶႃႈၼႃႇ။ ဢၼ်ၼႆႉၵေႃႈ ယဝ်ႉၵေႃႈ ႁူမ်ႈၵၼ်ပႃးတင်းၺွပ်းလႆႈၵူၼ်းတႃႇ 24 ၵေႃႉၼၼ်ႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇၵႂႃႇဝႃႈ တၢင်းတပ်ႉသိုၵ်းရၶႅင်ႇ AA ၶဝ် ယူႇၽၢႆႇလင်သေ ၵမ်ႉထႅမ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တၢင်းၽၢႆႇၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶၢႆႇသုၶ ၶဝ်တႄႉ လႆႈဢွၵ်ႇမႃးလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈၶဝ် တီႉၺွပ်းလႆႈယႃႈမဝ်းၵမ် ဢၼ်တေသူင်ႇၵႂႃႇမိူင်းမႃႇလေးသျႃးၼၼ်ႉၼႆ တၢင်းၽၢႆႇတပ်ႉသိုၵ်းရၶႅင်ႇ AA ၶဝ် ဢမ်ႇမီးလွင်ႈလႆႈၵဵဝ်ႇၶွင်ႈၵၼ်ၸွမ်းသင်သေဢိတ်းၼႆ တၢင်းၽၢႆႇၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶဝ် ၶၢႆႇသုၶ လႆႈလၢတ်ႈၵႂႃႇၸိူင်ႉၼင်ႇၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉၼၼ်ႉၶႃႈၼႃႇ ၶဝ်ပိုၼ်ၽၢဝ်ႇဝႃႈ တီႉၺွပ်းလႆႈ ၶိၼ်ႇထုၼ်းၵူဝ်ႇၶႃႈ ၸိုဝ်ႈႁွင်ႉဝႃႈ ဢူးၶိၼ်ႇထုၼ်းၵူဝ်ႇၶႃႈၼႃႇ ပဵၼ်ၵူၼ်းတီႈဝဵင်းပတဵင်ႇ ၼႂ်းတိူင်းဢေႇယႃႇဝတီႇသေ တီႉၺွပ်းလႆႈယႃႈမဝ်းၵမ် တီႈၶွင်ႉတႂ်ႈလိၼ် ၼႂ်းႁိူၼ်းၶႃႈၼႃႇ တီႈၶွင်ႉတႂ်ႈလိၼ်ၼၼ်ႉသေ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇဝႃႈ ပဵၼ်ၽူႈၵဵဝ်ႇၶွင်ႈၵၼ်တင်းတပ်ႉသိုၵ်းရၶႅင်ႇ AA ၼႆသေတႃႉ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းရၶႅင်ႇ AA ၶၢႆႇသုၶတႄႉ လႆႈဢွၵ်ႇမႃးလၢတ်ႈဝႃႈ ဢမ်ႇမီးလွင်ႈၵဵဝ်ႇၶွင်ႈၵၼ်တင်းမုၵ်ႉၸုမ်း AA ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶၢႆႇသုၶ ယင်းသိုပ်ႇလၢတ်ႈၼႄထႅင်ႈဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေႁႂ်ႈၵမ်ႇၽႃႇႁၼ်ၽိတ်းဝႃႈ တပ်ႉသိုၵ်းရၶႅင်ႇ AA ၵဵဝ်ႇၶွင်ႈၸွမ်းၵၢၼ်ၵႃႉၶၢႆယႃႈမဝ်းၵမ်ၼႆႉၼႆသေ ၸင်ႇဝႃႈလႆႈဢဝ်လွင်ႈယႃႈမဝ်းၵမ်ၼႆႉၼႆ မႃးမိပ်ႇဢီး မႃးတၢင်ႇတၢင်းၽိတ်းဝႃႈ တပ်ႉသိုၵ်းရၶႅင်ႇ AA ၶဝ် ၵဵဝ်ႇၶွင်ႈၵၢၼ်ၵႃႉၶၢႆယႃႈမဝ်းၵမ်ၼႆသေတႃႉ မီးလၢႆပွၵ်ႈလၢႆၵမ်းယဝ်ႉၶႃႈၼႃႇ လွင်ႈဢၼ်တပ်ႉသိုၵ်းမၢၼ်ႈၶဝ် ပိုၼ်ၽၢဝ်ႇၵႂႃႇဝႃႈ တပ်ႉသိုၵ်းရၶႅင်ႇ AA ၶဝ် ၵဵဝ်ႇၶွင်ႈၵၢၼ်ၵႃႉၶၢႆယႃႈမဝ်းၵမ်ၼႆႉၶႃႈၼေႃႈ။ ၵူၺ်းၵႃႈ တၢင်းၽၢႆႇတပ်ႉသိုၵ်းရၶႅင်ႇ AA ၶဝ်တႄႉ လႆႈပိုၼ်ၽၢဝ်ႇဝႃႈ ၵူႈပွၵ်ႈၵူႈၵမ်းၵေႃႈၼႆ တၢင်းတပ်ႉသိုၵ်းရၶႅင်ႇ AA ၶဝ်ၵေႃႈ လႆႈပိုၼ်ၽၢဝ်ႇဝႃႈ ဢမ်ႇမီးလွင်ႈၵဵဝ်ႇၶွင်ႈၵၼ်တင်းၵၢၼ်ၵႃႉၶၢႆယႃႈမဝ်းၵမ်သေဢိတ်းၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ဢၼ်တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈယႃႈမဝ်းၵမ် လၢႆလၢႆပိုၼ်ႉတီႈ မိူၼ်ၸိူင်ႉၼင်ႇ ၼႂ်းတိူင်းဢေႇယႃႇဝတီႇ ၼႂ်းတိူင်းယၢင်ႇၵုင်ႈ ယဝ်ႉၵေႃႈ ၼႂ်းတိူင်းတၼင်းလီ ႁူမ်ႈထိုင်ဝႃႈ ၼႂ်းမိူင်းတႆး ၸဵမ်ၸိူဝ်းၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်တႄႉၵေႃႈ ပိုၼ်ၽၢဝ်ႇဝႃႈ တပ်ႉသိုၵ်းရၶႅင်ႇ AA ၼႆႉ မီးလွင်ႈၵၢၼ်ၵဵဝ်ႇၶွင်ႈၸွမ်းၵၢၼ်ၵႃႉၶၢႆယႃႈမဝ်းၵမ်ၼႆႉ တႃႇသေႇယဝ်ႉၶႃႈ။ ၵူၺ်းၵႃႈဝႃႈ တပ်ႉသိုၵ်းရၶႅင်ႇ AA ၶဝ်တႄႉ လႆႈမႃးပၢၵ်ႈထဵင်ဝႃႈ ဢဝ်လွင်ႈၵႃႉၶၢႆယႃႈမဝ်းၵမ်ၼႆႉၼႆ တၢင်းၽၢႆႇတပ်ႉသိုၵ်းရၶႅင်ႇ AA ဢမ်ႇလႆႈၵဵဝ်ႇၶွင်ႈသင်ၸွမ်းသေဢိတ်းၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA ၶၢႆႇသုၶ ဢွၵ်ႇမႃးလၢတ်ႈပၢၵ်ႈထဵင် ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈ မၢပ်ႇၼႄဝႃႈ ယႃႈမဝ်းၵမ် ပဵၼ်ၶူဝ်းၶွင်တပ်ႉသိုၵ်းရၶႅင်ႇ AA ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၵိုတ်းတၼ်းၼႆၼၼ်ႉ ၶႅၼ်းတေႃႈၸႂ်ၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ ၶႃႈယူႇၵႃႈတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။